မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းထီႉ 10 တေႃႇထိုင်ဝၼ်းထီႉ 15 လိူၼ်ဢွၵ်ႇထူဝ်ႇပႃႇၼႆႉ ၵေႃလိၵ်ႈလၢႆးလႄႈၾိင်ႈငႄႈတႆး ဝဵင်းမိူင်းၵိုင် ပိုတ်ႇပၢင်သွၼ်တႃႇႁဵၼ်းႁူႉၾိင်ႈငႄႈႁိတ်ႈႁွႆးၽွင်းၶၢဝ်းဢွၵ်ႇဝႃႇ။ ၼႆႉမီးလုၵ်ႈႁဵၼ်းၼႂ်းၸႄႈဝဵင်းမိူင်းၵိုင် မႃးၶိုၼ်ႈႁဵၼ်းဢဝ် 30 ပၢႆ။ ဢၼ်သွၼ်ၼႆႉ လိၵ်ႈလၢႆးပၢႆးႁူႉႁၼ်ဝႆႉၼေႃႈ ၸၼ်ႉၵႄႈၵႃႈၼူၵ်ႉဝႆႉ ဢၼ်လၢႆးတႆးၼၼ်ႉၵေႃႈၼႃႇ လႄႈဝႃႈ လၢႆးၸၼ်ႉတႆးၼၼ်ႉၵေႃႈ ၾိင်ႈထုင်းတႆးႁဝ်းၼႆႉ ယႃႇပေႁႂ်ႈမၼ်းႁၢႆၵႂႃႇပိူင်ၼိုင်ႈၼေႃႈ။ ၾိင်ႈထုင်းႁဝ်း ႁႂ်ႈမၼ်းၵိုင်ႇၽႄ ႁႂ်ႈလုၵ်ႈဢွၼ်ႇၼႆႉၵေႃႈ လုၵ်ႈႁဵၼ်းႁဝ်းၶဝ် ႁႂ်ႈမၼ်းမေႃၵႂႃႇ လႄႈဝႃႈ သိုပ်ႇသၢႆၸႂ်ၵႂႃႇ တႆးႁဝ်းၼၼ်ႉၵေႃႈၼေႃႈ။ ၶၢဝ်းယၢမ်းတႄႉ ၵၢင်ၼႂ် 9 မူင်းၵေႃႈ 12 မူင်းဢႃႈ၊ 1 မူင်းၵေႃႈ 4 မူင်းၼႆၼႆၶႃႈ။ ၵေႃႈမၼ်းၵေႃႈ ပႃးဢီးဢွတ်းဢႃႈ၊ တႆးဝဵင်းၵေႃႈ ပႃးၽွင်ၼႆၼႆၶႃႈ။ ၵေႃလိၵ်ႈလၢႆးလႄႈၾိင်ႈငႄႈတႆး ဝဵင်းမိူင်းၵိုင်ၼႆႉ ယၢမ်ႈလႆႈပိုတ်ႇၽုၺ်ႇပၢင်သွၼ်လိၵ်ႈလၢႆးလႄႈၾိင်ႈငႄႈႁိတ်ႈႁွႆးမႃး ၼႂ်းၶၢဝ်းတၢင်းလၢႆပီ။ လႆႈတိုတ်ႉတႆႇၵူၼ်းၼုမ်ႇလႄႈလုၵ်ႈဢွၼ်ႇ ၼႂ်းပွၵ်ႉၼႂ်းဝဵင်း ၼင်ႇႁိုဝ်တေသိုပ်ႇႁၵ်ႉသႃၾိင်ႈငႄႈၾိင်ႈထုင်းပၢၼ်ၵွၼ်ႇၵႂႃႇ ၸဵမ်ၸိူဝ်းၼႆႉ။ ၽွင်းဝၢၼ်ႈမိူင်းလီတႄႉ မီးလုၵ်ႈဢွၼ်ႇမႃးၶိုၼ်ႈလိပ်ႉႁဵၼ်းၸမ်ပႃႇၵေႃႈ ယၢမ်ႈမီးမႃးၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။